သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ၸုၼ်ႇ ပီၶရိတ်ႉ 2025 ပီတႆး 2119 ၼီႈ လိူၼ် 8 မႂ်ႇ 6 ၶမ်ႈ ဝၼ်းၸၼ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇ သိုၵ်းမၢၼ်ႈၽိုၵ်းသွၼ်ပၼ်လၢႆးၸႂ်ႉၶိူင်ႈတရူၼ်းဢွၼ်ႇ သူင်ႇၸွပ်ႇၶၢဝ်ႇပိုၼ်ႉတီႈၼမ်မႃး။ ၶၢဝ်းတၢင်း 1 ဝူင်ႈ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇတီႈၵျွၵ်ႉမႄး ဢမ်ႇယွမ်းပႅတ်ႇၵမ်း ၵူၼ်းမိူင်းမၢတ်ႇၸဵပ်းလူႉတၢႆ ၵမ်ႈၽွင်ႈငိူင်ႉပၢႆႈဢွၵ်ႇဝဵင်းထႅင်ႈ။ လူမ်းထူင်ႁႅင်းတီႈဝဵင်းပၢင်လႃႈ ၵိင်ႇတူၼ်ႈမႆႉႁုင်ႉႁၵ်းတူၵ်း တဵင်သႂ်ႇႁိူၼ်း လူႉၵွႆတင်းလင်။ ၸၼ်ႉၸွမ်တူင်ႇၵူၼ်းတႆး ၵေႃႇတႆး ၸတ်းပၢင်ယိုၼ်ႈမွပ်ႈဝႂ်ၶူးလုၵ်ႈႁဵၼ်း ပွၵ်ႈၵမ်းသီႇ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ လိၵ်ႈတႆးၶဝ်ႈၼႂ်း Google Translate တဵမ်ပီ တႃႇသိုပ်ႇလီ ႁႂ်ႈပူၵ်းပွင်လိၵ်ႈတႆးၵူႈဢွင်ႈတီႈ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ၼၢင်းၽူၺ်းၼုမ်ႇ တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ တီႈပၢင်သွၼ်ၵၢၼ်ၽိုၵ်းသိုၵ်း ပိုၼ်ႉထၢၼ်မၢႆ 3 သိုၵ်းမၢၼ်ႈယိုတ်းမိူင်း ပူင်သွၼ်ပၼ် လၢႆးၸႂ်ႉတိုဝ်းၶိူင်ႈတရူၼ်းဢွၼ်ႇ သူင်ႇၸွပ်ႇၶၢဝ်ႇၼႂ်းပိုၼ်ႉတီႈပႃးဝႃႈၼႆ။ လွင်ႈၼႆႉ ၸုမ်းၾၢႆႇလဵပ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈႁူမ်ႇလူမ်ႈလႄႈ ၾၢႆႇၵၢၼ်သိုၵ်း သိုၵ်းမၢၼ်ႈ MDSI ၵဵပ်းၶေႃႈမုၼ်းသေ ႁၢႆးငၢၼ်းဝႆႉ။ ၼႂ်းၵႄႈတပ်ႉယိုဝ်းတိုၵ်း တပ်ႉၵွင်ႈလူင်လႄႈ ၾၢႆႇၶိူင်ႈမိၼ်ယိုဝ်းတိုၵ်းၸိူဝ်းၼႆႉ သိုၵ်းမၢၼ်ႈဢဝ်ၸုတ်ႇၶႅင် မၢႆၶရူဝ်ႇ ၶိူင်ႈတရူၼ်းသေ ၽိုၵ်းသွၼ်ပၼ်တပ်ႉၸုမ်းတရူၼ်း တင်းၼမ်တင်းလၢႆ။ ၶိူင်ႈတရူၼ်းၼႆႉ ဢမ်ႇၸႂ်ႈဝႃႈပဵၼ်တႃႇပွႆႇမၢၵ်ႇၵူၺ်း၊ ၽိုၵ်းသွၼ်ပၼ်ပႃးတႃႇပႂ်ႉၸွပ်ႇၶၢဝ်ႇပိုၼ်ႉတီႈ ပႂ်ႉႁူမ်ႇလူမ်ႈလႄႈ တူၺ်းပၼ်ပႃး ပဝ်ႉမၢႆဢွင်ႈတီႈယိုဝ်းၶိူင်ႈၵွင်ႈလူင်လႄႈ ပဝ်ႉမၢႆတႃႇၶိူင်ႈမိၼ်ပွႆႇမၢၵ်ႇ ၸဵမ်ၸိူဝ်းၼႆႉပႃးၼႆ ၸုမ်း MDSI ႁၢႆးငၢၼ်းပႃးဝႆႉၼင်ႇၼႆ။ မၢႆၶရူဝ်ႇတရူၼ်းၼႆႉ ပဵၼ်သႅၼ်းလဵၵ်ႉ တေႃႉဢဝ်ၵႂႃႇမႃးလႆႈငၢႆႈ သဵင်ဢမ်ႇလင်လႄႈ ၸၢင်ႈၶဝ်ႈထိုင်လႆႈ ၼႂ်းၼႃႈတီႈၸုမ်းလုၵ်ႉၽိုၼ်ႉၶဝ် တူင်ႉၼိုင်ၸမ်လိူဝ်ၵဝ်ႇ။ တီႈၵႅပ်ႈတီႈၸွၵ်းၼႆႉၵေႃႈ ၶဝ်ႈထိုင်လႆႈသေ သူင်ႇၶေႃႈမုၼ်းပၼ်လႆႈလႄႈ မီးၸုတ်ႇၶႅင်လိူဝ်ၶိူင်ႈတရူၼ်းယႂ်ႇတင်းၼမ်ဝႃႈၼႆ။ မိူဝ်ႈၽႅၼ်ယၢၼ်သိုၵ်း 1027 ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ၾၢႆႇၸုမ်းလုၵ်ႉၽိုၼ်ႉ ၸႂ်ႉၶိူင်ႈတရူၼ်းပဵၼ်ပိူင်ယႂ်ႇသေ ယိုဝ်းတိုၵ်းသိုၵ်းမၢၼ်ႈႁၢဝ်ႈႁႅင်း။ ဝၢႆးလင်ၼႆႉ ၾၢႆႇသိုၵ်းမၢၼ်ႈယိုတ်းမိူင်း ပိၼ်ႇၸႂ်ႉၶိုၼ်း ၶိူင်ႈတရူၼ်းၼမ်မႃးလိူဝ်ၵဝ်ႇ။ တီႈတပ်ႉၽိုၵ်းၵၢၼ်သိုၵ်း ၸၶတ 3 ဝဵင်းယမႄးတိၼ်း တိူင်းမၼ်းတလေးၼႆႉ သိုၵ်းမၢၼ်ႈပိုတ်ႇပၢင်သွၼ်ၵၢၼ်သိုၵ်း ၾၢႆႇၸႂ်ႉၶိူင်ႈတရူၼ်းလၢႆလၢႆၸုပ်ႈသေ သူင်ႇၼႃႈသိုၵ်းၼႆ ၸုမ်းၾၢႆႇလဵပ်ႈႁဵၼ်း ၵဵဝ်ႇလူၺ်ႈလွင်ႈႁူမ်ႇလူမ်ႈလႄႈ ၾၢႆႇၵၢၼ်သိုၵ်း သိုၵ်းမၢၼ်ႈ MDSI ၵဵပ်းၶေႃႈမုၼ်းသေ ႁၢႆးငၢၼ်းပႃးဝႆႉၼင်ႇၼႆ။ ၼႂ်းႁၢင်လိူၼ်ၸုၼ်ႇ ၶၢဝ်းတၢင်း 1 ဝူင်ႈၼႆႉ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇၼႂ်းဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢမ်ႇယွမ်းပႅတ်ႇၵမ်း တိူဝ်ႉၺႃးၵူၼ်းမိူင်းလူႉတၢႆႁႃႈၵေႃႉ မၢတ်ႇၸဵပ်းထႅင်ႈ 10 ၵေႃႉပၢႆ ႁိူၼ်းယေးလူႉၵွႆၼပ်ႉႁူဝ်သိပ်းလင် ၵူၼ်းပိုၼ်ႉတီႈၵမ်ႈၽွင်ႈ ႁႅၼ်းၶူဝ်းပၢႆႈဢွၵ်ႇဝဵင်းထႅင်ႈ။ ပူၼ်ႉမႃးၼႂ်းဝၼ်းထီႉ 24 ယၢမ်းဝၢႆးဝၼ်း ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇသွင်လုၵ်ႈ ၼႂ်းပွၵ်ႉ 3 လႄႈ ပွၵ်ႉ 7 ဝဵင်းၵျွၵ်ႉမႄး ၵူၼ်းလူႉတၢႆသီႇၵေႃႉ မၢတ်ႇၸဵပ်း 14 ၵေႃႉ တိူဝ်ႉႁိူၼ်းယေးၵူၼ်းမိူင်းလူႉၵွႆမွၵ်ႈ 50 လင် ႁူင်းႁဵၼ်းလူႉၵွႆၵႂႃႇသွင်လင်။ ၼႂ်းဝၼ်းထီႉ 26 ၵၢင်ၶိုၼ်းတဵင်ႈ 12 မူင်းပၢႆ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇထႅင်ႈ ၼႂ်းဝၢင်းလုမ်းၾၢႆႇႁွင်ႈၵၢၼ်ၵေႃႇသၢင်ႈ ၼႂ်းပွၵ်ႉ 7 ၼၢင်းယိင်းၵေႃႉၼိုင်ႈလူႉတၢႆ မၢတ်ႇၸဵပ်းထႅင်ႈသၢမ်ၵေႃႉ။ ၼႂ်းဝၼ်းထီႉ 29 ဝၼ်းဢႃးတိတ်ႉ ယၢမ်းဝၢႆးဝၼ်း 2 မူင်းၶိုင်ႈ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇၼႂ်းပွၵ်ႉ 1 တီႈလုမ်းၵဝ်ႇပႃႇတီႇသၢင်ႇသီႈ ႁိမ်းၵျွင်းၽႃႉပွတ်း ဝဵင်းၵျွၵ်ႉမႄး ၵူၼ်းမိူင်းမၢတ်ႇၸဵပ်းထႅင်ႈႁႃႈၵေႃႉ ႁိူၼ်းယေးလူႉၵွႆထႅင်ႈ 10 လင်ပၢႆ။ ၼႂ်းဝၼ်းဢႃးတိတ်ႉၼၼ်ႉၵူၺ်းၼင်ႇၵဝ်ႇ ယၢမ်းၵၢင်ၶမ်ႈ 9 မူင်းပၢႆၼၼ်ႉ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇထႅင်ႈမွၵ်ႈႁူၵ်းလုၵ်ႈ တူၵ်းတႅၵ်ႇၼႂ်းလွၵ်းၼႃး ၼႂ်းပွၵ်ႉ 9 ဝၢၼ်ႈတွင်ၼဝ်ႈလႄႈ ႁိမ်းပၢင်လဵၼ်ႈၵေႃႉၾ် တီႈၼႂ်းပွၵ်ႉ 7 ႁိူၼ်းယေးလႄႈ ဝတ်ႉၵျွင်းမူဝ်းၵူဝ်ႉ ၺႃးၸၢၵ်ႇမၢၵ်ႇသေလူႉၵွႆ။ လွင်ႈၵူၼ်းမၢတ်ႇၸဵပ်းလူႉတၢႆတႄႉ ဢမ်ႇမီးၽႂ်ယိုၼ်ယၼ်လႆႈ။ ယွၼ်ႉၶိူင်ႈမိၼ်သိုၵ်းမၢၼ်ႈၵႆႉမႃးပွႆႇမၢၵ်ႇလႄႈ ၵူၼ်းပိုၼ်ႉတီႈ တီႈၼႂ်းဝဵင်းၵျွၵ်ႉမႄး ၵမ်ႈၽွင်ႈ ႁႅၼ်းၶူဝ်းပၢႆႈဢွၵ်ႇဝဵင်းၵႂႃႇယူႇဝႆႉတၢင်းဢိူင်ႇၼွင်ပိင်လႄႈ ပုင်ႇဝူဝ်း။ ၼႂ်းဢိူင်ႇၼွင်ပိင်ၼၼ်ႉ ၵူၼ်းမိူင်းဝဵင်းၼွင်ၶဵဝ်ၵေႃႈ ပၢႆႈၽေးမႃးယူႇသဝ်းဝႆႉ မီးၼပ်ႉႁူဝ်ပၢၵ်ႇၵေႃႉ။ မိူၼ်ၼႆၼင်ႇၵဝ်ႇ ပူၼ်ႉမႃးၼႂ်းဝၼ်းထီႉ 25 ယၢမ်းၵၢင်ၶိုၼ်း 11 မူင်းပၢႆ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇၼႂ်းဝဵင်းမိူင်းၵုတ်ႈ မီးၵူၼ်းမၢတ်ႇၸဵပ်းသွင်ၵေႃႉ။ ၼႂ်းလိူၼ်ၸုၼ်ႇၼႆႉ ၾၢႆႇသိုၵ်းမၢၼ်ႈ ထူဝ်းသိုၵ်းလေႃႇတိုၵ်း ၸုမ်းႁူမ်ႈႁွမ်းသိုၵ်းတဢၢင်း TNLA မႃးၶိုၼ်းႁၢဝ်ႈႁႅင်း။ ၾၢႆႇၼိုင်ႈၵေႃႈ ၸႂ်ႉပႃးၶိူင်ႈမိၼ်ပွႆႇမၢၵ်ႇသႂ်ႇၼႂ်းၼႃႈတီႈသိုၵ်းတဢၢင်းၵုမ်းၵမ် မိူၼ်ၼင်ႇတီႈဝဵင်းၵျွၵ်ႉမႄး ၼွင်ၶဵဝ် မိူင်းၵုတ်ႈလႄႈ ၼမ်ႉတူႈ ႁဵတ်းႁႂ်ႈၵူၼ်းမိူင်း လႆႈမႆႈၸႂ်လွင်ႈႁူမ်ႇလူမ်ႈၵၼ်ဝႆႉ။ ၼႂ်းဝၼ်းထီႉ 29 လိူၼ်ၸုၼ်ႇ ဝၼ်းဢႃးတိတ်ႉ ယၢမ်းၵၢင်ၼႂ် မွၵ်ႈ 7 မူင်းၼႆႉ လူမ်းပတ်ႉထွင်ႁႅင်း ၼႂ်းၸႄႈဝဵင်းပၢင်တြႃး ၸိုင်ႈတႆးပွတ်းၸၢၼ်း တူၼ်ႈမႆႉႁုင်း ဢၼ်မီးဢႃႇယုပၢၵ်ႇပၢႆ ၵိင်ႇႁၵ်းတူၵ်း တဵင်သႂ်ႇႁိူၼ်းလင်ၼိုင်ႈ လူႉၵွႆသဵင်ႈ။ တီႈႁိူၼ်းလင်ၼၼ်ႉ မီးၵူၼ်းဢမ်ႇၶႅင်ႁႅင်းလႄႈ လုၵ်ႈဢွၼ်ႇၵေႃႉၼိုင်ႈ ယူႇသဝ်းဝႆႉ။ ၽွင်းမိူဝ်ႈလူမ်းႁႅင်းၼၼ်ႉ ၵူၼ်းႁိမ်းၶၢင်ႈ ၼႅတ်ႈႁွင်ႉဢဝ်ဢွၵ်ႇႁိူၼ်းလႄႈ တၼ်းပူၼ်ႉလွတ်ႈၵႂႃႇ။ ဢမ်ႇမီးလွင်ႈမၢတ်ႇၸဵပ်းသင် ႁိူၼ်းတႄႉ လူႉၵွႆၵႂႃႇတင်းလင်ယဝ်ႉ ဝႃႈၼႆ။ ဢွင်ႈတီႈလူမ်းပတ်ႉထွင်ႁႅင်းၼၼ်ႉ ပဵၼ်တီႈဝၢၼ်ႈထုၼ်ႉၼီႇ ၼႂ်းၸႄႈဝဵင်းပၢင်တြႃး ၸိုင်ႈတႆးပွတ်းၸၢၼ်း။ ဝၼ်းထီႉ 29 လိူၼ်ၸုၼ်ႇ ၸၼ်ႉၸွမ်တူင်ႇၵူၼ်းတႆး ၵေႃႇတႆးဝဵင်းၵႃလိ ၸတ်းပၢင်ယိုၼ်ႈမွပ်ႈဝႂ်ၶူး ပွၵ်ႈၵမ်းသီႇ မီးလုၵ်ႈႁဵၼ်းႁပ်ႉဝႂ်ၶူး 35 ၵေႃႉ။ လိူဝ်ၼၼ်ႉ ယိုၼ်ႈမွပ်ႈပၼ်ပႃး ဝႂ်ယဝ်ႉႁူင်းႁဵၼ်း တႃႇလုၵ်ႈႁဵၼ်းၸၼ်ႉသုင်ထႅင်ႈ။ လုၵ်ႈႁဵၼ်းၸိူဝ်းလႆႈႁပ်ႉၸုမ်ႈၶူး တီႈၸၼ်ႉၸွမ်တူင်ႇၵူၼ်းတႆးၼႆႉ တေလႆႈသိုပ်ႇၶိုၼ်ႈႁဵၼ်း တီႈၸၼ်ႉၸွမ် တီႈၼႂ်းမိူင်းထႆး ဢၼ်မီးဝႆႉတီႈဝဵင်းၵဵင်းမႂ်ႇ ဝဵင်းၵဵင်းႁၢႆး။ လုၵ်ႈႁဵၼ်းၸိူဝ်းယဝ်ႉၸၼ်ႉသုင်သမ်ႉ သိုပ်ႇၶိုၼ်ႈတီႈၸၼ်ႉၸွမ်တူင်ႇၵူၼ်းတႆး ၵမ်ႈၽွင်ႈၵေႃႈ တေတွပ်ႇၶဝ်ႈ GED သေ ၵႂႃႇၶိုၼ်ႈၸၼ်ႉၸွမ်တီႈတၢင်ႇဢၼ်ၸဵမ်ၸိူဝ်းၼႆႉ။ ယၢမ်းလဵဝ် ပၢင်တိုၵ်းလိူင်ႇၼမ် ၵူၼ်းမိူင်းတုၵ်ႉၶၶၢၼ်ၸႂ် ယႃႇၽိုတ်ႇ တႃႇၶၢဝ်းမိူဝ်းၼႃႈ။ ၵွပ်ႈၼႆ တႃႇဝၢၼ်ႈမိူင်းတေၵတ်းယဵၼ်ၼႆႉ လူဝ်ႇႁႅင်းၵၢၼ်ပၢႆးပိင်ႇၺႃႇဝႆႉ ထုၵ်ႇလီပၼ်ႁႅင်းလွင်ႈၵၢၼ်ႁဵၼ်းၵႂႃႇၼႆ ၼၢင်းႁဵဝ်းသႅင် ႁူဝ်ပဝ်ႈၸၼ်ႉၸွမ်တူင်ႇၵူၼ်းတႆး တိုၵ်းသူၼ်းလၢတ်ႈဝႆႉၼင်ႇၼႆ။ ၸၼ်ႉၸွမ်တူင်ႇၵူၼ်းတႆးၼႆႉ တႄႇပိုတ်ႇသွၼ်ႁဵၼ်းမႃး မိူဝ်ႈပီ 2017 ဝၢႆးၼၼ်ႉ လႆႈၵပ်းသိုပ်ႇၵွင်ႉသၢၼ်ၵၼ်တင်း ၸၼ်ႉၸွမ်တီႈၼႂ်းမိူင်းထႆး ၶျဵင်းရၢႆး ရၢတ်ႉၶျၽၢတ်ႉ ယူႇၼီႇဝႃႇသတီႇ မိူဝ်ႈပီ 2019။ ထိုင်မႃးပီ 2024 သမ်ႉပဵၼ်ၸၼ်ႉၸွမ် ၽႃးယၢပ်ႇ ယူႇၼီႇဝႃႇသတီႇ လႄႈ ၶျဵင်းမႆႇ ရၢတ်ႉၶျၽၢတ်ႉ ယူႇၼီႇဝႃႇသတီႇ ၸိူဝ်းၼႆႉသေ လူင်းလၢႆးမိုဝ်း MoU ၵၼ်ဝႆႉ။ ၼႂ်းၶၢဝ်းတၢင်း 8 ပီ ၸၼ်ႉၸွမ်တူင်ႇၵူၼ်းတႆး ပိုတ်ႇသွၼ်ၵၢၼ်ႁဵၼ်းမႃးၼႆႉ မီးၵူၼ်းၼုမ်ႇတႆး လႄႈ တၢင်ႇၸၢဝ်းၶိူဝ်း ပႃးၸဵမ်ၵူၼ်းၼုမ်ႇ ဢၼ်ၶၢတ်ႇၵၢၼ်ႁဵၼ်း ၽွင်းလႆႈပၢႆႈၽေးသိုၵ်းသိူဝ်ၼၼ်ႉ မႃးၶိုၼ်ႈႁဵၼ်းတင်းၼမ်။ တႄႇတီႈၼႆႈသေ ၶိုၼ်းသိုပ်ႇၵႂႃႇၶိုၼ်ႈႁဵၼ်း တီႈၸၼ်ႉၸွမ်တီႈၼႂ်းမိူင်းထႆး။ လိူဝ်ၼၼ်ႉ တီႈမိူင်းသိင်ႇၵပူဝ်ႇ၊ မိူင်းၶႄႇ၊ မိူင်းသပဵၼ်ႇ လႄႈ မိူင်းၵၼ်ႇၼေႇတႃႇ ၸိူဝ်းၼႆႉၵေႃႈ ယင်းလႆႈသူင်ႇၵူၼ်းၼုမ်ႇၵႂႃႇၶိုၼ်ႈၸၼ်ႉၸွမ်ထႅင်ႈ ဢမ်ႇယွမ်း 100 ၵေႃႉပၢႆ။ တပ်ႉသိုၵ်းမၢၼ်ႈ ၶမယ 422 ဢၼ်ပၵ်းတပ်ႉဝႆႉတီႈဝဵင်းမိူင်းပၢႆး လၢမ်းယိုဝ်းၶိူင်ႈၵွင်ႈလူင်သႂ်ႇ တီႈၼႂ်းဝဵင်းမိူင်းပၢႆး တႅၵ်ႇတိူဝ်ႉထဝ်ႈယိင်း ဢႃႇယု 60 ပီ ၵေႃႉၼိုင်ႈ လူႉတၢႆ။ ၼႂ်းဝၼ်းထီႉ 29 လိူၼ်ၸုၼ်ႇ ဝၼ်းဢႃးတိတ်ႉ ယၢမ်းဝၢႆးဝၼ်း မွၵ်ႈ 3 မူင်း တပ်ႉသိုၵ်းမၢၼ်ႈ ၶမယ 422 လၢမ်းယိုဝ်းၶိူင်ႈၵွင်ႈလူင်သႂ်ႇ ၼႂ်းဝဵင်းမိူင်းပၢႆး မၢၵ်ႇၶိူင်ႈၵွင်ႈလူင် ၼိုင်ႈလုၵ်ႈၼႆႉ တူၵ်းတႅၵ်ႇၵႂႃႇ ၼႂ်းပွၵ်ႉမဵဝ်းမႃႉ ဝဵင်းမိူင်းပၢႆး တိူဝ်ႉထဝ်ႈယိင်းၵေႃႉၼိုင်ႈ ၽွင်းတိုၵ်ႉဢၢပ်ႇၼမ်ႉ မၢတ်ႇၸဵပ်းတီႈဢႅဝ် လႄႈ မိုဝ်းၽၢႆႇသၢႆႉ ႁၢဝ်ႈႁႅင်း ၽွင်းသူင်ႇယူတ်းယႃတူဝ် တီႈႁူင်းယႃၼၼ်ႉ လူႉတၢႆၵႂႃႇပွတ်းတၢင်း ဝႃႈၼႆ။ တီႈႁိမ်းႁွမ်းဝဵင်းမိူင်းပၢႆးၼႆႉ သိုၵ်းမၢၼ်ႈတင်းၸုမ်းလုၵ်ႉၽိုၼ်ႉ ပဵၼ်ပၢင်တိုၵ်းၵၼ်မႃးၶႂ်ႈယႂ်ႇ။ လိူဝ်သေၼၼ်ႉၵေႃႈ ၽၢႆႇတပ်ႉသိုၵ်းမၢၼ်ႈ ၵႆႉယိုဝ်းၶိူင်ႈၵွင်ႈလူင်သႂ်ႇ ၼႂ်းပွၵ်ႉၼႂ်းယွမ်ႈ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ ဢမ်ႇမၢတ်ႈယူႇသဝ်းလွတ်ႈလႅဝ်း။ ထဝ်ႈယိင်းဢၼ်ၺႃးၸၢင်ႈမၢၵ်ႇသေ လူႉတၢႆၵႂႃႇၼၼ်ႉၵေႃႈ ပဵၼ်ၵူၼ်းပၢႆႈၽေးသိုၵ်း။ ၽွင်းမိူဝ်းၸႂ်းႁိူၼ်းၼၼ်ႉ ၺႃးၸၢင်ႈမၢၵ်ႇၶိူင်ႈၵွင်ႈလူင်သိုၵ်းမၢၼ်ႈသေ လူႉတၢႆၵႂႃႇ ဝႃႈၼႆ။ မိူဝ်ႈဝၼ်းထီႉ 29 လိူၼ်ၸုၼ်ႇ ဝၼ်းဢႃးတိတ်ႉ ယၢမ်းဝၢႆးဝၼ်း 3 မူင်းၶိုင်ႈ ၼၢင်းယိင်းၵေႃႉၼိုင်ႈ ၵႂႃႇၽဵဝ်ႈသူၼ် တီႈႁိမ်းဢွင်ႈတပ်ႉပၢင်သဝ်းၵဝ်ႇသိုၵ်းမၢၼ်ႈ သၶၢၼ်းတိတ်ႉ ဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇသေ ၺႃးမၢၵ်ႇၽင်လိၼ် တႅၵ်ႇတိူဝ်ႉ လူႉတၢႆထင်တီႈ။ သူၼ်မၼ်းၼၢင်းၼၼ်ႉ တိတ်းၸပ်းၵၼ်ဝႆႉတင်းတပ်ႉသိုၵ်းမၢၼ်ႈၵဝ်ႇ။ ဝၼ်းၼၼ်ႉ မၼ်းၼၢင်းၵႂႃႇၸွၼ်ႉသူၼ်ၶဝ်ႈၵၢပ်ႇသေ ဝဵၵ်ႉၺႃးမၢၵ်ႇတႅၵ်ႇတိူဝ်ႉ လူႉတၢႆၵႂႃႇၼႆ ၵူၼ်းၼမ်ႉၶမ်းၵေႃႉၼိုင်ႈလၢတ်ႈ။ ၼၢင်းယိင်းၵေႃႉၼၼ်ႉ ပဵၼ်တေႃႇဢႃးၾဵင်ႇ ဢႃႇယု 30 ပၢႆ ပဵၼ်ၸၢဝ်းၶႄႇ။ ၼႂ်းပီ 2025 ၼႆႉ ၶၢဝ်းတၢင်း 5 လိူၼ် ၼႂ်းၼႃႈတီႈသိုၵ်းတဢၢင်း TNLA ၵုမ်းၵမ်ၼႆႉ ၵူၼ်းမိူင်းၺႃးမၢၵ်ႇၽင်လိၼ်သေ လူႉတၢႆၵႂႃႇ ႁႃႈၵေႃႉ ပႃးလုၵ်ႈဢွၼ်ႇဝႆႉ။ လိူဝ်ၼၼ်ႉ မၢတ်ႇၸဵပ်းထႅင်ႈ 17 ၵေႃႉ။ ဝဵင်းၼမ်ႉၶမ်းၼႆႉၵေႃႈ မိူဝ်ႈၽႅၼ်ယၢၼ်ႇသိုၵ်း 1027 သိုၵ်းတဢၢင်းယိုတ်းၵုမ်းလႆႈဝႆႉသေ ၸတ်းၵၢၼ်ၽွင်းငမ်းမႃး တေႃႇထိုင်ဝၼ်းမိူဝ်ႈၼႆႉ။ ၽူႈႁပ်ႉၵၢၼ်ၾၢႆႇၶႄၾႆး မိူင်းဢမေႇရိၵၼ်ႇ ဢၼ်တိုၵ်ႉႁူတ်းၼမ်ႉၶႄၾႆးမႆႈပႃႇယူႇၼၼ်ႉ ၺႃးၵူၼ်းဢမ်ႇႁူႉၾၢႆႇ ဢဝ်ၵွင်ႈသၼၢႆႇပႃႇ ငွႆႈယိုဝ်းလႄႈ လူႉတၢႆၵႂႃႇသွင်ၵေႃႉ မၢတ်ႇၸဵပ်းၵေႃႉၼိုင်ႈ လႆႈႁၢမ်သူင်ႇႁူင်းယႃဝႆႉ။ လွင်ႈၼႆႉပဵၼ်ၵႂႃႇၼႂ်းဝၼ်းထီႉ 29 လိူၼ်ၸုၼ်ႇ ဝၼ်းဢႃးတိတ်ႉ ၽွင်းၽူႈႁပ်ႉၵၢၼ်ၾၢႆႇၶႄၾႆးၶဝ် ဢွၼ်ၵၼ်ၶတ်းၸႂ်ႁူတ်းၶႄၾႆးမႆႈပႃႇ တီႈႁိမ်းဝဵင်း ၵူႇဢႃႇတီႇဢႄႇလိၼ်ႇ ၼႂ်းၸႄႈတွၼ်ႈ ဢီႇတႃႇႁူဝ်ႇ မိူင်းဢမေႇရိၵၼ်ႇၼၼ်ႉ မီးၵူၼ်းယိပ်းၵွင်ႈသၼၢႆႇပႃႇ ပႅပ်ႉဝႆႉၼႂ်းယုမ်းသေ ငွႆႈယိုဝ်း။ ၸုမ်းပလိၵ်ႈၸိူဝ်းၵႂႃႇၸွႆႈထႅမ်ၼႆႉၵေႃႈ ၺႃးယိုဝ်းလႄႈ ပဵၼ်ငဝ်းလၢႆးဢၼ်မီးၽေးႁၢဝ်ႈႁႅင်းၵႂႃႇၼႆ ၽူႈမီးၸၼ်ႉသုင်ၼႂ်းၸုမ်းပလိၵ်ႈၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ ၼႂ်းဝၼ်းၸၼ်ၼႆႉ ၸဝ်ႈၼႃႈတီႈၶဝ် ယိုဝ်းတၢႆလႆႈၵူၼ်းၸၢႆးၵေႃႉၼိုင်ႈ ဢၼ်ယိပ်းၵွင်ႈၵၢင်ႇဝႆႉသေ ဢၼ်လႆႈထၢင်ႇထိူမ်ဝႃႈ ပဵၼ်ၵူၼ်းငွႆႈယိုဝ်း ၽူႈႁပ်ႉၵၢၼ်ၾၢႆႇၶႄၾႆး တီႈႁိမ်းပဵၼ်ၾႆးမႆႈပႃႇၼၼ်ႉ။ ၾၢႆႇၼိုင်ႈၼႆႉၵေႃႈ တိုၵ်ႉလႆႈၸွႆႈထႅမ်ဝႆႉ ၵူၼ်းမိူင်းၸိူဝ်းပၢႆႈၽေးၾႆးဝႆႉ ဝႃႈၼႆ။ ၽူႈႁပ်ႉၵၢၼ်ၾၢႆႇၶႄၾႆး ၵမ်ႈၼမ်ၼႆႉ ၵႆႉၺႃးၵူၼ်းယိပ်းၵွင်ႈၵၢင်ႇၶဝ် ပိုတ်းယိုဝ်း။ လွင်ႈၼႆႉ ပဵၼ်လွင်ႈၵေႃႇၵၢၼ်ႁၢႆႉၼိူဝ် ၽူႈႁပ်ႉၵၢၼ်ၾၢႆႇၶႄၾႆး ၸိူဝ်းၸုၼ်ႉပုၼ်ႈသုၼ်ႇတူဝ်သေ ၵႅတ်ႇၶႄပၼ်ၵူၼ်းတင်းၼမ်ၼၼ်ႉ ဝႃႈၼႆ။ ဢွင်ႈတီႈၾႆးမႆႈပႃႇၼႆႉ ပဵၼ်ၾၢႆႇၼွၵ်ႈဝဵင်း ၵူႇဢႃႇတီႇဢႄႇလိၼ်ႇ ဢွင်ႈတီႈၵူၼ်းတင်းၼမ် ၵႆႉၵႂႃႇပႆတၢင်း ၵႆႉၵႂႃႇၶီႇလူတ်ႉထိပ်ႇ ၸဵမ်ၸိူဝ်းၼႆႉ ဝႃႈၼႆ။ ႁွင်ႈၵၢၼ်ၾၢႆႇပႂ်ႉတူၺ်းဢိင်ႇသၼ်ႇ မိူင်းၸပၢၼ်ႇ ပိုၼ်ၽၢဝ်ႇဢွၵ်ႇမႃးဝႃႈ ၼႂ်းၶၢဝ်းတၢင်း 1 ဝူင်ႈ တီႈပွတ်းၸၢၼ်းမိူင်းၸပၢၼ်ႇၼၼ်ႉ ဢိင်ႇသၼ်ႇၽႅၼ်ႇလိၼ်ဝႆ တူင်ႉၼိုင်ၵႂႃႇ 500 ၵမ်းပၢႆ။ တႄႇဝၼ်းထီႉ 21 လိူၼ်ၸုၼ်ႇ တီႈၵုၼ်တူဝ်ႇၵႃႇရႃႇ ပွတ်းၸၢၼ်းမိူင်းၸပၢၼ်ႇၼၼ်ႉ ဢိင်ႇသၼ်ႇပဵၼ်မႃးႁၢဝ်ႈႁႅင်း။ မိူၼ်ၼႆ တီႈဝၢၼ်ႈတူဝ်ႇသျီးမႃး ဢၼ်တိတ်းၸပ်းၵၼ်တင်းၵုၼ်တူဝ်ႇၵႃႇရႃႇၼၼ်ႉၵေႃႈ ဢိင်ႇသၼ်ႇပဵၼ်ၵႂႃႇလၢႆလၢႆၵမ်းထႅင်ႈ။ ၸွမ်းၼင်ႇၸုမ်းပၵ်းတႃပႂ်ႉတူၺ်းဢိင်ႇသၼ်ႇမိူင်းၸပၢၼ်ႇ ပိုၼ်ၽၢဝ်ႇဝႆႉၼၼ်ႉ ႁႅင်းသၼ်ႇၶွၼ်းၽႅၼ်ႇလိၼ်ဝႆ ၸၼ်ႉ 4 ပဵၼ်ၵႂႃႇႁူၵ်းၵမ်း၊ ၸၼ်ႉ 3 ပဵၼ်ၵႂႃႇ 27 ၵမ်း။ တေႃႇထိုင်ယၢမ်းလဵဝ် ပႆႇလႆႈမႆႈၸႂ်ၽေးလူမ်းလႅင်ႉလူင် သူႇၼႃႇမီႇ ဝႃႈၼႆသေတႃႉ တိုၵ်ႉတေလႆႈပႂ်ႉတူၺ်းၸွမ်းငဝ်းလၢႆးဝႆႉယူႇတႃႇသေႇ ဝႃႈၼႆ။ ပူၼ်ႉမႃးဝၼ်းထီႉ 24 ၼႂ်းဝၼ်းလဵဝ်ၵူၺ်း ဢိင်ႇသၼ်ႇၶွၼ်းဝႆၵႂႃႇ 183 ၵမ်း ပဵၼ်ဢၼ်ၼမ်ႁႅင်းသုတ်း။ ၼႂ်းပိုၼ်ႉတီႈပွတ်းၸၢၼ်းမိူင်းၸပၢၼ်ႇၼၼ်ႉ ၵႆႉပဵၼ်လွင်ႈၽႅၼ်ႇလိၼ်ဝႆၶွၼ်းၼႆသေတႃႉ ၼႂ်းႁၢင်လိူၼ်ၸုၼ်ႇၼႆႉ ၽႅၼ်ႇလိၼ်ဝႆၼမ်ႁႅင်းမႃးတႄႉတႄႉ။ မိူဝ်ႈႁၢင်ပီ 2023 ပူၼ်ႉမႃးၼၼ်ႉ ၼႂ်းၶၢဝ်းတၢင်း 2 ဝူင်ႈ ၽႅၼ်ႇလိၼ်ဝႆၶွၼ်းၵႂႃႇ 346 ၵမ်း။ ၼႂ်းႁၢင်ပီ 2021 ၶၢဝ်းတၢင်းၸမ် 1 လိူၼ်သမ်ႉ ဢိင်ႇသၼ်ႇၽႅၼ်ႇလိၼ်ဝႆၶွၼ်းၵႂႃႇ 206 ၵမ်း။ ယၢမ်းလဵဝ် ၽႅၼ်ႇလိၼ်ဝႆဢၼ်မီးႁႅင်း 6 ရိတ်ႉၶျတႃႇသၵေး ၸၢင်ႈဝႆၶွၼ်းလႄႈ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ ပိုၼ်ၽၢဝ်ႇပၼ်ၾၢင်ႉၵူၼ်းမိူင်းဝႆႉ။ မိူင်းၸပၢၼ်ႇၼႆႉ ပဵၼ်မိူင်းဢၼ်ၵႆႉပဵၼ်ဢိင်ႇသၼ်ႇၼမ်ႁႅင်းသုတ်းၼိူဝ်လုမ်ႈၾႃႉ။ လၢႆးႁဵတ်းဢၼ်ၸၢင်ႈပဵၼ်ၽေးယွၼ်ႉမၢၵ်ႇမႅင်းၾင်လိၼ်။ မၢၵ်ႇမႅင်းလႄႈ မၢၵ်ႇမိုဝ်ႈၸိုၼ်းယၢမ်း ဢမ်ႇၼၼ် ၸၢၵ်ႇမၢၵ်ႇဢၼ်ၸႂ်ႉၽွင်းပၢင်တိုၵ်းသေ ၵိုတ်းဝႆႉၸိူဝ်းၼၼ်ႉ ၵႂႃႇယိပ်းမႅၼ်ႈႁိုဝ် ဢဝ်မႆႉသေ ၵႂႃႇတွႆႇတွႆႇၶႄၶႄႁိုဝ် ၶိုင်ၶၢႆႉတီႈမၼ်းႁိုဝ် ဢမ်ႇၼၼ် ဢဝ်ၼမ်ႉၵႂႃႇႁူတ်းႁၢတ်ႇသႂ်ႇ ဢမ်ႇၼၼ်ၵေႃႈ ၵႂႃႇၸုတ်ႇၽဝ်ၺႃးမႅၼ်ႈ ဢမ်ႇၼၼ် ၵႂႃႇပိတ်ႉထိပ်ႇၺႃး ၵႂႃႇၸူးႁိမ်းၸမ်သေတူၺ်းၸိူဝ်းၼႆႉ ဢမ်ႇထုၵ်ႇလီႁဵတ်း။ ၶူဝ်းၶွင်ပႅၵ်ႇလၢၵ်ႇ မဵဝ်းဢမ်ႇယၢမ်ႈႁၼ်ၸိူဝ်းၼႆႉၵေႃႈ ၸၢင်ႈပဵၼ်မၢၵ်ႇဢၼ်ႁၢင်ႈပၢၼ်ဝႆႉၶႃႈဢေႃႈ။ လိူဝ်ၼၼ်ႉ ပေႃးၵႂႃႇၵိုင် တီႇ ထူၺ်ထႆၼႃႈလိၼ်သူၼ်ႁႆႈၼႃး တီႈဢၼ်တိုၵ်ႉပဵၼ်ပၢင်တိုၵ်းယဝ်ႉၼၼ်ႉၵေႃႈ ၸၢင်ႈပဵၼ်ၽေးတေႃႇတူဝ် ယွၼ်ႉပိူဝ်ႈၸၢင်ႈမီးမၢၵ်ႇမႅင်းလႄႈ မၢၵ်ႇမိုဝ်ႈၸိုၼ်းယၢမ်း။ ဢၼ်လီငိူင်ႉဝႄႈထႅင်ႈဢၼ်ၼိုင်ႈတႄႉ ဢဝ်မႆႉ ဢဝ်သဵမ် ဢဝ်ၸေႃး ၵႂႃႇၶုၺ်ႉၶုတ်းတၼ်သေတူၺ်းၼႃႈလိၼ်ဝႃႈ ၸွင်ႇမီးမၢၵ်ႇမႅင်း မၢၵ်ႇၵွင်ႈလူင်တူၵ်းဝႆႉႁိုဝ် ၼႆၸိူဝ်းၼၼ်ႉၶႃႈယဝ်ႉ။ ပေႃးႁဵတ်းၸိူင်ႉၼၼ် ၸၢင်ႈၵႂႃႇတိူဝ်ႉၺႃးမၢၵ်ႇတႅၵ်ႇသႂ်ႇသေ ၸၢင်ႈပဵၼ်ၽေးတေႃႇသၢႆၸႂ်။ ပေႃးတူဝ်ၸဝ်ႈၵဝ်ႇလွတ်ႈၽေးယူႇလီ ၸင်ႇၸၢင်ႈတူၺ်းလူၵႅတ်ႇၶႄႁႄႉၵင်ႈပၼ် ၵူၼ်းႁိူၼ်းၵူၼ်းယေးၸဝ်ႈၵဝ်ႇလႆႈလႄႈ ထုၵ်ႇလီငိူင်ႉဝႄႈလွင်ႈႁဵတ်းသၢင်ႈ ဢၼ်တေၸၢင်ႈပဵၼ်ၽေးတေႃႇတူဝ် ၼင်ႇလၢတ်ႈမႃးပႃႈၼိူဝ်ၼၼ်ႉယဝ်ႉၶႃႈဢေႃႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ လိၵ်ႈတႆးၶဝ်ႈၼႂ်း Google Translate တဵမ်ပီ တႃႇသိုပ်ႇလီႁႂ်ႈပူၵ်းပွင်လိၵ်ႈတႆးၵူႈဢွင်ႈတီႈ ၼႆၼၼ်ႉၶႃႈဢေႃႈ။ လိၵ်ႈတႆးၶဝ်ႈၼႂ်းပိူင် Google Translate မႃး ၶွပ်ႈတဵမ် 1 ပီ။ လွင်ႈလီဢိၵ်ႇၸႃႉၼၼ်ႉတႄႉ လႆႈငိၼ်းသဵင်တုမ်ႉတွပ်ႇ ၵူၼ်းၸိူဝ်းၸႂ်ႉတိုဝ်းတူၺ်းယဝ်ႉ လၢႆၸိူဝ်ႉလၢႆပိူင်။ ပဵၼ်ႁိုဝ်ၵေႃႈလီ ၶႅၼ်းသေလိၵ်ႈတႆး ႁၢမ်းတီႈယူႇလႄႈ ႁၢမ်းတီႈၸႂ်ႉ။ ၼင်ႇႁိုဝ်လိၵ်ႈတႆး သမ်ႉပေႃးတေတိုၵ်းၶဝ်ႈလႆႈၼႂ်းၵၢပ်ႈပၢၼ် AI ၸၼ်ႉလုမ်ႈၾႃႉလႆႈထႅင်ႈၼၼ်ႉ တႆးၵူႈတီႈၵူႈတၢင်း ၵူႈမူႇၵူႈၸုမ်း လူဝ်ႇလႆႈသႂ်ႇၸႂ်ပူၵ်းပွင်လိၵ်ႈတႆး ႁႂ်ႈမႅၼ်ႈၸွမ်းလၵ်းၸဵင် ဢၼ်ၵိုင်ႇငၢမ်ႇငဝ်းလၢႆး ဝႃႈၼႆ။ လွင်ႈၼႆႉ ၸၢႆးသၢႆၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဢိင်ၼိူဝ်တၢင်းၶတ်းၸႂ် ၾၢႆႇ IT တႆး လၢႆၸုမ်းလၢႆၸဝ်ႈလၢႆတူၼ်သေ Google Translate ႁပ်ႉဢဝ်လိၵ်ႈတႆး ၶဝ်ႈၼႂ်းပိူင်ပိၼ်ႇၽႃႇသႃႇမႃး တဵမ်ၶၢဝ်းတၢင်း 1 ပီ။ လုၵ်ႉတီႈၽႃႇသႃႇတၢင်ႇၶိူဝ်းသေ ပိၼ်ႇပဵၼ်မႃးလႆႈၽႃႇသႃႇတႆး ႁိုဝ်ဢမ်ႇၼၼ် လုၵ်ႉတီႈလိၵ်ႈတႆးသေ ပိၼ်ႇပဵၼ်ၽႃႇသႃႇတၢင်ႇၶိူဝ်း ၸိူဝ်းၼႆႉၼၼ်ႉ ပဵၼ်ၵၢၵ်ႇသေႃးလူင်ဢၼ်ၼိုင်ႈ ဢၼ်တေပိုတ်ႇႁူမိုၼ်းတႃပၼ် ၵူၼ်းၶိူဝ်းတႆး တင်းလုမ်ႈၾႃႉၼႆ ၽႂ်တေဢမ်ႇထဵင်လႆႈ။ Google တႄႉ မၵ်းမၼ်ႈပိုၼ်ၽၢဝ်ႇၵႂႃႇ လွင်ႈလိၵ်ႈတႆး ၶဝ်ႈၼႂ်းတွၼ်ႈ Translate ယဝ်ႉ ဝႃႈၼႆသေတႃႉ ၵူၼ်းတႆးၸိူဝ်းႁၼ်လီ ၵမ်ႉထႅမ်ဝႆႉၼမ်ႉၼၵ်းသေ ပၼ်ႁႅင်းၵေႃႈမီး။ ၵူၼ်းၸိူဝ်းယိူင်းႁၼ်တီႈယုပ်ႈယွမ်းသေ လၢတ်ႈဝႃႈ ဢမ်ႇၶဝ်ႈတၢင်းတိုဝ်းၼႆၵေႃႈမီးၼႆ ၵူၼ်းၼုမ်ႇတႆးၵေႃႉၼိုင်ႈလၢတ်ႈ။ ၵူၺ်းၵႃႈ ၵူၼ်းၸိူဝ်းသူၼ်ၸႂ်လႄႈ ႁၵ်ႉၼိူဝ်လိၵ်ႈလၢႆးတႆးၸိူဝ်းၼႆႉတႄႉ ဢၼ်ၶႅမ်ႉၵေႃႈ ႁႂ်ႈမၼ်းၶႅမ်ႉထႅင်ႈ၊ ဢၼ်ၶိုၵ်ႉၵေႃႈ ႁႂ်ႈမၼ်းသိုပ်ႇၶိုၵ်ႉတွၼ်းၵႂႃႇၼၼ်ႉ ဢွၼ်ၵၼ်မုင်ႈမွင်း ၽူႈလူင်ႉလႅၼ်ႇလၢႆၾၢႆႇ ပူၵ်းပွင်ပၼ်ယူႇ။ မိူၼ်ၼင်ႇ ၸဝ်ႈၽူႈလူင်ႉလႅၼ်ႇ ၾၢႆႇ IT ၼႂ်းတႆး လၢႆၸဝ်ႈလၢႆတူၼ်လၢႆၵေႃႉၵေႃႈ တႃႇႁႂ်ႈလိၵ်ႈတႆး ၵႂၢမ်းတႆး တေၶိုၼ်ႈသၢင်ႈၶိုတ်းပၢၼ်ၼၼ်ႉ ႁိုဝ်ႁွၼ်ႇႁူၼ်ထွႆ တိုၼ်းၶတ်းသၢင်ႈမႃးယူႇ ဢမ်ႇယင်ႉဢမ်ႇလိုဝ်ႈ။ ငဝ်းလၢႆးၼႂ်းဝၢၼ်ႈၼႂ်းမိူင်း တေသုၵ်ႉၵႃႈႁိုဝ်ၵေႃႈယဝ်ႉ ၶဝ်တိုၼ်းပၵ်းၸႂ်ႁဵတ်းၵႂႃႇယူႇၼႆ ၾၢႆႇ IT တႆးၵေႃႉၼိုင်ႈ လၢတ်ႈၼႄၼင်ႇၼႆ။ လိၵ်ႈတႆးၶဝ်ႈပႃးၼႂ်း Google Translate တႄႉ တဵမ်ၵႂႃႇ 1 ပီ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 6 ပီ 2025 ၼႆႉ လႆႈဝႃႈဢွင်ႇမၢၼ်ၵႂႃႇယဝ်ႉ 1 ပီ။ ၼႂ်းၵႄႈၼႆႉၵေႃႈ ၼင်ႇႁိုဝ်တေတိူဝ်းမီးလွင်ႈၶိုၼ်ႈယႂ်ႇၵႂႃႇၼၼ်ႉ ၸၢႆးၼေႃႇသႅင်ၾႃႉ ၽူႈၶဝ်ႈႁူမ်ႈသၢင်ႈၾၢႆႇ IT တႆးၵေႃႉၼိုင်ႈ လၢတ်ႈတၢင်းႁၼ်ထိုင်ဝႆႉၼင်ႇၼႆ။ ဢၼ်ၶႂ်ႈလႆႈၶႂ်ႈပဵၼ်ထႅင်ႈမိူဝ်းၼႃႈၼႆႉၵေႃႈ မိူၼ်ၸိူင်ႉၼင်ႇဝႃႈ ၶႂ်ႈႁႂ်ႈၵၢၼ်ပိၼ်ႇၽႃႇသႃႇ တႃႇလိၵ်ႈတႆး မီးၼမ်ႉတွၼ်းလႄႈ လွင်ႈမၢၼ်ႇမႅၼ်ႈ ၼမ်ၶိုၼ်ႈမႃးထႅင်ႈၶႃႈဢေႃႈ။ မီးၶေႃႈၵႂၢမ်းဢၼ်မၢၼ်ႇမႅၼ်ႈလႄႈ ၶေႃႈၵႂၢမ်းဢၼ်ၶိုတ်းၵၢပ်ႈၶိုတ်းပၢၼ် ၸွမ်းၵၢပ်ႈပၢၼ်မႂ်ႇၼၼ်ႉၶႃႈၼႃႇၼေႃႈ။ ၸိူဝ်းၼႆႉထႅင်ႈၼမ်ၼမ်။ လိူဝ်သေၼၼ်ႉၵေႃႈ ဢၼ်ၶႂ်ႈႁႂ်ႈလိၵ်ႈတႆး ၽႄႈတိူၼ်းသေ ၸႂ်ႉလႆႈထႅင်ႈ ၼႂ်းလၢႆလၢႆဢွင်ႈတီႈၶႃႈဢေႃႈ။ မိူၼ်ၸိူင်ႉၼင်ႇ ထႅၵ်ႉၼူဝ်ႇလူဝ်ႇၵျီႇ သဵင် ၸိူဝ်းၼႆႉၶႃႈ၊ ၵၢၼ်ပိၼ်ႇၽႃႇသႃႇလူၺ်ႈသဵင် ၸိူဝ်းၼႆႉၶႃႈဢေႃႈ။ ယဝ်ႉၵေႃႈ ၵၢၼ်ထွတ်ႇၶေႃႈၵႂၢမ်းလိၵ်ႈၼႂ်းသဵင် ၸိူဝ်းၼႆႉၶႃႈ။ ယၢမ်းလဵဝ် လုၵ်ႉတီႈလိၵ်ႈတႆးသေ ပိၼ်ႇပဵၼ်ၽႃႇသႃႇလိၵ်ႈတၢင်ႇၸၢဝ်းၶိူဝ်းလႆႈယဝ်ႉ ဝႃႈၼႆသေတႃႉ ပႆႇဢွၵ်ႇသဵင်တႆးလႆႈ။ လွင်ႈၼႆႉၵေႃႈ မိူဝ်းၼႃႈမႃး ၼင်ႇႁိုဝ်တေၸႂ်ႉတိုဝ်းသဵင်တႆးလႆႈၼႂ်း Google ၼၼ်ႉ တေလႆႈၸိုၼ်ႈၶတ်းၸႂ်ၵႂႃႇထႅင်ႈတင်းၼမ်ယူႇ ဝႃႈၼႆ။ တႃႇလိၵ်ႈတႆးၵႂၢမ်းတႆး တေၶဝ်ႈၼႂ်းလွၵ်းပိူင် Google ၼႆႉၵေႃႈ ဢမ်ႇငၢႆႈ။ ယွၼ်ႉဝႃႈ လိၵ်ႈတႆးၵႂၢမ်းတႆး ထုင်ႉၼိုင်ႈလႄႈထုင်ႉၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈ ၸႂ်ႉတိုဝ်းၵႅၼ်ႇၵၢင်မၼ်း လၵ်းမၼ်း ဢမ်ႇမိူၼ်ၵၼ်။ ၸၢႆးၼေႃႇသႅင်ၾႃႉ ၽူႈၶဝ်ႈႁူမ်ႈသၢင်ႈၾၢႆႇ IT တႆး သိုပ်ႇလၢတ်ႈၼႄၼင်ႇၼႆ။ ထူပ်းႁၼ်ပၼ်ႁႃလၢႆလၢႆမဵဝ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၼႂ်းလိၵ်ႈတႆးႁဝ်းၼႆႉၵေႃႈ မၼ်းဢမ်ႇမီး သတႅၼ်ႇတၢတ်ႉ ၼႆၼၼ်ႉၶႃႈၼႃႇၼေႃႈ။ မၼ်းဢမ်ႇမီးသဵၼ်ႈ ဢၼ်တီႈဝႃႈ ႁဝ်းႁူမ်ႈၵၼ်တင်းမိူင်း ပဵၼ်ၸိူင်ႉၼႆၼႆၶႃႈဢေႃႈ။ မၢင်ပွၵ်ႈ လိၵ်ႈႁဝ်းၵေႃႈ ပဵၼ်ၵႂၢမ်းတၢင်းၼိူဝ်ႁႃႉ ၵႂၢမ်းတၢင်းတႂ်ႈႁႃႉ ပဵၼ်ၵႂၢမ်းတႆးပွတ်းလႂ် ၼႆၸိူဝ်းၼႆႉၶႃႈဢေႃႈ။ ဢၼ်ၸိူဝ်းၼႆႉၵေႃႈ ႁဵတ်းႁႂ်ႈမၼ်းမီးလွင်ႈယၢပ်ႇၽိုတ်ႇ ဝႃႈႁဝ်းတေဢဝ်ၸိူင်ႉႁိုဝ်တႄႉတႄႉ ၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၵၢၼ်လေႃးၶေႃႈၵႂၢမ်းၸိူဝ်းၼႆႉၵေႃႈ တီႈလႄႈတီႈ မိူင်းလႄႈမိူင်းၵေႃႈ လေႃးဢမ်ႇမိူၼ်ၵၼ်။ ၵူၼ်းဢၼ်ႁဵတ်းလိၵ်ႈလၢႆးထႅင်ႈတီႈၼိုင်ႈၵေႃႈ သမ်ႉၸႂ်ႉႁင်းထႅင်ႈတီႈၼိုင်ႈ၊ ၵူၼ်းဢၼ်ၸႂ်ႉထႅင်ႈတီႈၼိုင်ႈၵေႃႈ သမ်ႉႁဵတ်းႁင်းၽႂ်ႁင်းမၼ်းၵႂႃႇ ၸိူင်ႉၼႆတိၵ်းတိၵ်းလႄႈ ၵေႃႈႁဵတ်းႁႂ်ႈၵူၼ်းၽူႈၶူင်သၢင်ႈၶဝ်ၸိူင်ႉၼႆၵေႃႈ ဢွၼ်ၵၼ်ဢမ်ႇႁူႉလႆႈတႄႉတႄႉဝႃႈ ႁဝ်းတေဢဝ်ဢၼ်လႂ်ပဵၼ်သဵၼ်ႈၵၢင်မၼ်း ၸိူင်ႉၼႆၶႃႈဢေႃႈ။ ၸူးၸႂ်တႄႉ ၶႂ်ႈႁႂ်ႈတႆးၵူႈမူႇၵူႈၸုမ်း ႁူမ်ႈသၢင်ႈၵွင်ႉသၢၼ်လႆႈၸႂ်ၵၼ် သႂ်ႇၸႂ်ၼိူဝ်ၵၼ်သေ ၶိုင်ဢွၵ်ႇထွႆႈၵႂၢမ်းႁႂ်ႈပဵၼ်သဵင်လဵဝ် တီႈပွင်ႇဢၼ်လဵဝ်ၵၼ် ၸင်ႇတေတိူဝ်းႁဵတ်းႁႂ်ႈၵူၼ်းႁဵတ်းၵၢၼ်ၾၢႆႇ IT ၶဝ်ႁဵတ်းၵၢၼ်ငၢႆႈ။ မိူဝ်ႈလဵဝ်ၼႆႉ ႁဵတ်းၽႂ်ႁဵတ်းမၼ်းၵူၺ်းလႄႈ ပေႃးဢွၵ်ႇမႃးထွႆႈၵႂၢမ်းၼိုင်ႈဢၼ်ၼႆႉ ပဵၼ်ၶေႃႈၵႂၢမ်းတႆးပွတ်းလႂ် ပဵၼ်ၶေႃႈၵႂၢမ်းတႆးတွၼ်ႈလႂ်ၼႆ ပဵၼ်ၶေႃႈထၢမ်ၵၼ်မႃးလႄႈ ဢမ်ႇထၢင်ႇႁၢင်ႈၶူင်ဢွၵ်ႇထွႆႈၵႂၢမ်းၼႂ်းပိူင်ၵူဝ်ႇၵိူဝ်ႇလႆႈ။ ပဵၼ်ၸိူင်ႉႁိုဝ်ၵေႃႈယႃႇ တႃႇႁႂ်ႈလိၵ်ႈလၢႆးတႆးလႄႈၵႂၢမ်းလၢတ်ႈတႆးတေယူႇလွတ်ႈၼၼ်ႉ ဢမ်ႇလႆႈယူႇတီႈၸဝ်ႈပၢႆး IT ၶဝ်ၵူၺ်း။ တၵ်းလူဝ်ႇမီးၵူၼ်းၸႂ်ႉတိုဝ်းလိၵ်ႈတႆးၵႂၢမ်းတႆး ၼိူဝ်ၼႅင်ႈသိုဝ်ႇ သူဝ်ႇသျႄႇမီႇတီႇယႃႇ ၵူႈသႅၼ်းသႅၼ်း။ ပေႃးဝႃႈမီးၵူၼ်းၸႂ်ႉတိုဝ်းၼမ်ၵေႃႈ ႁႅင်းၶေႃႈမုၼ်းၽႃႇသႃႇတႆး တေတိူဝ်းၼမ်မႃး။ ၶွမ်ႇပၼီႇၾၢႆႇ IT ၸိူဝ်းၼႆႉၵေႃႈ တေႁၼ်ဝႃႈ ၽႃႇသႃႇတႆးမီးၵူၼ်းၸႂ်ႉတိုဝ်းၼမ်ယူႇၼႆသေ တေဝူၼ်ႉသွၼ်ႇၶပ်ႉၶိုင်ပႃးၼႂ်းလၢႆၶၵ်ႉတွၼ်ႈ။ ဢမ်ႇဝႃႈတေပဵၼ်ၵေႃသိုဝ်ႇၶၢဝ်ႇ ၸုမ်းၾၢႆႇပၢႆးပိင်ႇၺႃႇ ၵေႃလိၵ်ႈလၢႆးတႆးၵူႈတီႈတီႈၸိူဝ်းၼႆႉ ႁႂ်ႈမေႃၸုင်ၸၼ်ၵၼ် ဢုပ်ႇဢူဝ်းၵၼ် တမ်းဝၢင်းၽႅၼ်ၵၢၼ်ဢၼ်မိူၼ်ၵၼ် ၸင်ႇတေမီးလွင်ႈၶိုပ်ႈၼႃႈၼႂ်းၼႃႈၵၢၼ် IT တႆး။ ပေႃးၸိူင်ႉၼၼ် ၵူၼ်းၸႂ်ႉတိုဝ်းလိၵ်ႈလၢႆးတႆးၵေႃႈ တေဢမ်ႇၵႂၢင်ႈ၊ ၽူႈၶိုင်လိၵ်ႈလၢႆးတႆးၼႂ်း IT တႆးလၢႆလၢႆၸဝ်ႈၵေႃႈ တေဢမ်ႇမီးလွင်ႈၶွင်ႈၶမ် ပဵၼ်မႃးၼင်ႇၼၼ်ၵွၼ်ႇ ၸင်ႇတေၸၢင်ႈၶိုင်ပွင်ႁႂ်ႈလိၵ်ႈတႆးၵႂၢမ်းတႆး ၵႂႃႇလႆႈလွတ်ႈလႅဝ်းထၢင်ႇႁၢင်ႈၼႆ ၽူႈႁူႉႁၼ်ၾၢႆႇ IT တႆးၵေႃႉၼိုင်ႈ သိုပ်ႇလၢတ်ႈၼႄၼင်ႇၼႆ။ ၾၢင်ႉၵႂႃႇၾၢင်ႉပႆ သိုၵ်းထိုင်လႂ် ၵူဝ်လႆႈႁူပ်ႉပေႉမႃး၊ ၽႂ်ယဵပ်ႇၽႃႇၺႃး မႆႈၸႂ်ပႃး သၢႆၸႂ်ၸၢင်ႈလူႉၶၢတ်ႇ၊ ၵႂႃႇၼႃႈယႃႇလိုမ်း ႁႂ်ႈတွင်းၵိုမ်း ပၼ်ပိူၼ်ႈႁူႉယႃႇထၢတ်ႇ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၶၢဝ်းတၢင်း 1 ဝူင်ႈ ဢိင်ႇသၼ်ႇတူင်ႉၼိုင်ၵႂႃႇ 500 ၵမ်းပၢႆ တီႈမိူင်းၸပၢၼ်ႇ။ ၵူၼ်းၶႄႇၾႆး တီႈမိူင်းဢမေႇရိၵၢၼ်ႇ ၺႃးယိုဝ်း ၽွင်းတိုၵ်ႉၶႄႇၾႆးမႆႈပႃႇသေ လူႉတၢႆ။ ၼၢင်းယိင်းၵေႃႉၼိုင်ႈ ယဵပ်ႇၺႃးမၢၵ်ႇလူႉတၢႆ တီႈၼႂ်းၸႄႈဝဵင်းၼမ်ႉၶမ်း။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်ႇမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။